သမ္မာသမ္ဗုဒ္ဓဿ ဗုဒ္ဓဿ ဓမ္မဿ သင်္ဃဿ ဣမံ အဂ္ဂိသာရံ သ ၼ်ႇတေ ဝုၼ်သႅင်ၶမ်း ၽြႃးပဵၼ်ၸဝ်ႈ ၵုသူဝ်ႇ ဝၼ်းၵိူတ်ႇႁဝ်းၼႆႉ မၼ်းတေႁဵတ်းႁႂ်ႈႁဝ်းယူႇလီၵိၼ်ဝၢၼ် မၼ်းတေႁဵတ်းႁႂ်ႈႁဝ်းႁဵတ်းၵၢၼ်ၼႆႉ ပေႃးဝႃႈ ၵူၼ်းတီႈႁဝ်း တီႈႁဝ်းၵူႈၵေႃႉလႄႈ ၸွမ်းၵၼ်သေ သႃႇထု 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 တႃႇၼပျႃႇ သီႇလမေႇ ၽႃႇဝၼႃႇမေႇ ၶွင်ၸႂ်ႁဝ်းၶႃႈလႄႈ ၶၢဝ်းဝၼ်းလႄႈ ယႃႇႁႂ်ႈၶီၸႂ် ယႃႇႁႂ်ႈမႅၼ်ႈ ယႃႇႁႂ်ႈမႅၼ်ႈၸႂ် ယႃႇႁႂ်ႈမီးၽေးၶဵၼ် ႁႂ်ႈၵတ်းယဵၼ်သေၵမ်း သႃႇထု။ ၼိုင်ႈ သွင် သၢမ်။